မႃးတီႈရုပ်ႉပႅပ်ႇ ၵႃႈတူဝ်ၼႆႉ ပေႃးႁဝ်းဢမ်ႇၶႂ်ႈမႃးတီႈရုပ်ႉပႅပ်ႇၼႆၵေႃႈ ႁဵတ်းမိူၼ်ၵဝ်ႇၶိုၼ်းၵေႃႈလႆႈၶႃႈ။ ဢႃႇသႆႇတီႈရုပ်ႉပႅပ်ႇၼႆၵေႃႈလႆႈ။ ၵေႃႈပႄႉတိၵ်းၵႃႈတီႈၵဝ်ႇၶိုၼ်းၼႆႉ ၵႃႈတီႈၵဝ်ႇၶိုၼ်းၼႆႉ ႁူႉၵၢင်လႆႈၼႆႉ။ ဢူဝ်ႇၶေႇ ပေႃးဢမ်ႇႁူႉတူဝ်လႂ်ၵေႃႈ မႃးတူဝ်ၼႆႉၶိုၼ်းၶႃႈၼႃႇ။ ၼႆႉ မႃးတူဝ်ၼႆႉၶိုၼ်း တူဝ်လုၵ်ႉသွၼ်ၸီႉမႃးၼႆႉ။ ဢူဝ်ႇၶေႇ ၸွမ်းၼင်ႇတူဝ်ယၢင်ႇတီႈမီးဝႆႉၼၼ်ႉၶႃႈၼေႃႈ။ ႁဝ်းမႃးၶလိၵ်ႉတူဝ်ၼႆႉၵွၼ်ႇၼႃႇ။ ဢူဝ်ႇၶေႇ ၶလိၵ်ႉတူဝ်ၼႆႉပုပ်ႉ တေမီးတူဝ်ၼႆႉ ရုပ်ႉရၢင်ႈ ဢၼ်ၼႆႉ ဢဝ်သႂ်ႇၵွပ်ႇမၼ်းပၼ် သႂ်ႇၵွပ်ႇ ဢဝ်ၼႆႉ ၶႃႈပႄႉသႂ်ႇၵွပ်ႇပႅပ်ႇၸိူင်ႉၼႆၼႃႇ။ ဢၼ်ၼႆႉ ဢၼ်ၼႃမၼ်း ဢၼ်ၼႃ ဢၼ်လဵၵ်ႉမၼ်းၶႃႈၼႃႇ။ ၶႃႈလႆႈၼႃၼႃ ဢဝ်သႂ်ႇယႂ်ႇပၼ်ၼႃႇ ၼႃသုတ်းဢႃႉ ပုပ်ႉ သီမၼ်းယင်းမိူၼ်ၵၼ်ယူႇ ၶႂ်ႈပဵၼ်သီႁႂ်ႈမၼ်းတႅၵ်ႇတၢင်ႇၵၼ် လႄႈၵေႃႈ မႃးၵူတ်းလႆႈတင်းၵမ်း ၵေႃႈမႃးတီႈၼႆႈ เส้นกรอบรูปร่าง ၼႆႉၼႃႇ သႂ်ႇပၼ်မၼ်းဝႆႉ သီၼႆႉ ဢူဝ်ႇၶေႇ ပႃႇဝိူဝ်ႇပႆ ဢူဝ်ႇၶေႇ ၵမ်းၼႆႉၵေႃႈ သိူတ်ႉထႅင်ႈ ၵမ်းၼႆႉ ဢဝ်ပုင်ႇဢၼ်လႂ်ထႅင်ႈ ဢဝ်ပုင်ႇဢၼ်ၼႆႉမႃးသႂ်ႇထႅင်ႈ တီႈၶႃႈပႄႉႁဵတ်းဝႆႉၼႆႉ ပဵၼ်ပုင်ႇဢၼ်ၼႆႉၼႃႇ ပုင်ႇဢၼ်ၼႆႉ တီႈဢၼ်ၼႆႉၼႆႉ ၶႃႈပႄႉႁဵတ်း ဢၼ်ပဵၼ် ႁဵတ်းဝႆႉဢဝ်လႃႇၼေႃႈ ဢၼ်ၼႆႉ ၸႂ်ႉဢၼ်ပိူၼ်ႈႁွင်ႉဝႃႈ ၵေႃႈ သူဢဝ်တၢင်ႇမဵဝ်းမႃးၵေႃႈလႆႈၼႃႇ သူဢဝ်တၢင်ႇမဵဝ်းမႃးၵေႃႈလႆႈၼႃႇ ဢဝ်ဢီႈသင်ၵေႃႈလႆႈ ဢဝ်တၢင်ႇမဵဝ်းမႃးၵေႃႈလႆႈ ဢူဝ်ႇၶေႇ ဢၼ်ၼႆႉ လဵဝ်ၶႃႈပႄႉတေဢဝ်မႃးၼေႃႈ ၵေႃႈၵႃႈတီႈ แทรก ၼႃႇ แทรก ၵေႃႈလႆႈ แทรก ပုပ်ႉ รูปภาพ ႁဵတ်းၶွမ်းၼႆႉၶႃႈၼေႃႈ မႃးတူဝ်ၼႆႉ ဢူဝ်ႇၶေႇ မႃး ၵေႃႈ လိုၼ်းႁႂ်ႈၼႆၶႃႈၼႃႇ ပွင်ႇလဵၵ်ႉ ပွင်ႇၶႂ်ႈႁႂ်ႈလဵၵ်ႉမၼ်းယႂ်ႇ မၼ်းယူႇႁႂ်ႈၼႆၶႃႈ ၼႆႉၵေႃႈလဵၵ်ႉၼႃႇ ပေႃးတေႁႂ်ႈယႂ်ႇ ဢဝ်မႃးၼႂ်းႁိုင်ပဵၼ်ႁႂ်ႈၼႆၵွၼ်ႇ ပေႃးၸိူင်ႉၼႆ ၼႆႉၶႂ်ႈလႆႈလႄႈ ပေႃးတေႁိုင်ယႂ်ႇ ႁိုင်ပဵၼ်ႁႂ်ႈၼႆ ဢဝ်မႃးတီႈမုမ်းၼႆႉၶႃႈၼႃႇ ဢဝ်မႃးတီႈမုမ်းၼႆႉ မႃးတီႈမုမ်းၼႆႉ တေပဵၼ်ဢပွင်း ဢွတ်ႇၸၼ်ဝႆႉၼႆႉ လႄႈၼႆႉၵေႃႈ ၼႆႉမိူၼ်ၸိူင်ႉပုင်ႇၼႆႉ ဢၼ်တူဝ်ယၢင်ႇတႄႉ မၼ်းလႆႈသႂ်ႇၶွပ်ႇဝႆႉၼႃႇ တူဝ်ယၢင်ႇၼႆႉပဵၼ်ယူဝ်းယူဝ်းႁႂ်ႈၼႆၼေႃႈ။ ၵူၺ်းၵႃႈ ပုင်ႇၼႆႉ ပေႃးႁဝ်းၶႂ်ႈႁဵတ်း မၼ်းသႂ်ႇၶွပ်ႇထႅင်ႈၼႆၵေႃႈ ႁဝ်းမႃးတဵၵ်းၼႂ်းထႅင်ႈၵမ်းၶႃႈၼႃႇ ႁဝ်းတဵၵ်းၼႂ်းထႅင်ႈၵမ်းၼေႃႈ။ ပေႃးတဵၵ်းၼႆယဝ်ႉၼႆႉ မၼ်းတေမႃးဝႃႈ รูปแบบ ဝႆႉ รูปแบบ တူဝ်ၼႆႉ รูปแบบ ၼႆႉ ၸိူင်ႉၼႆ ฟอร์แมต ၼႆႉ ဢဝ်ၶႂ်ႈၼႆႁႃႉ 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 ႁဵတ်းၼႆႁႃႉ ႁဵတ်းၼႆႁႃႉ လႆႈမူတ်း ႁဵတ်းၼႆၵေႃႈလႆႈ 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 ႁဵတ်းၼႆၵေႃႈလႆႈ။ ၵူၺ်းၵႃႈ ဢၼ်ၼႆႉၼႆႉ ၸဝ်ႈ ဢၼ်တူဝ်ယၢင်ႇၼႆႉ မၼ်းႁဵတ်းဝႆႉဝႆႉ ပေႃးႁဵတ်းၼမ်ၵေႃႈ မၼ်းတေเลอะเทอะၼႃႇ။ ၵမ်းၼႆႉ တူဝ်ယၢင်ႇသမ်ႉ ၸိူင်ႉၼႆ သမ်ႉၸဝ်ႈၶူးၽိမ်းဝႆႉႁႅင်း PowerPoint ၼႃႇ PPT ၼႃႇ ႁဝ်းၵေႃႈၽိမ်းမႃးၵမ်းၼႆႉ ၽိမ်း ဝႃႈမိူဝ်ႈႁဝ်းၽိမ်းၼႆႉၵေႃႈ တေမႃးတီႈၵွင်ႇၶေႃႈၶႂၢမ်းၼႆႉၼႃႇ ဢဝ်ႁဵတ်းၼႆၵေႃႈ ၽိမ်းၼႆႉ ၵမ်းၼႆႉၵေႃႈ ၽိမ်းၼႆႉ PPT PPT ၼႆႉ လူဝ်ႇၽိမ်းတူဝ်လဵၵ်ႉၵေႃႈလႆႈ PPT ၼႆႉမၼ်းပဵၼ်ၼၢမ်းသၵုၼ်ၶွင် PowerPoint ၼႃႇ ႁဝ်းသဵပ်ႉမႃး မၼ်းတေ တင်ႈပၢႆတေပဵၼ်တူဝ်ၼႆႉ PPT ၸဝ်ႈၶူး သဵၼ်ႈဢၼ်လႅင်လႅင်မႃးလႃႇ ပေႃးသဵၼ်ႈလႅင်လႅင်မႃး คลิกขวา တဵၵ်းขวา တီႈမဝ်းႁဝ်းၼႆႉ ၸႂ်ႈ ပေႃးႁဝ်းမဝ်းၼႆႉ ပေႃးယိပ်းၼႆႉ ႁဝ်းယိပ်း ႁဵတ်းၼႆ မၼ်းၸႃႉ ၼႂ်းၼိဝ်ႉၸီႉၼႆႉ ၼိဝ်ႉၼၢင်း ၸႂ်ႉၼိဝ်ႉၼၢင်း คลิกขวา คลิกขวา ၶိုၼ်ႈမႃးၼႆႉ တေပဵၼ်ၼႆႉၶိုၼ်ႈမႃးၼႃႇ ၵိမ်းႁႆး ဢၼ်ၼႆႉတူဝ် ၵွပ်ႉပီႇ ဢၼ်ၼႆႉၼႃႇ ၵေႃႈၼႆႉ ႁဝ်းတတ်းပႅတ်ႈ တတ်းပႅတ်ႈပႆလႄႈ ပုပ်ႉ တတ်းပႅတ်ႈ ဢဝ်ၶိုၼ်း คลิกขวา ၶိုၼ်းၼႃႇၶႃႈ ဢၼ်ၼႆႉပဵၼ် ဢၼ်ၼႆႉၵႄႈၶႆလႆႈ ဢၼ်ၼႆႉၵႄႈၶႆဢမ်ႇလႆႈ ပဵၼ်ႁုပ်ႈၽၢပ်ႈ ၵူတ်းႁုပ်ႈၽၢပ်ႈ ဢၼ်ၼိုင်ႈလႄႈ ႁၢႆၵႂႃႇ ၼႆလႄႈ ဢၼ်ၼႆႉၵေႃႈ ပေႃးႁဝ်းၶႂ်ႈႁဵတ်းႁႂ်ႈယႂ်ႇၵေႃႈ ႁဵတ်းၼႆလႆႈ ယႂ်ႇၶႃႈ ၶႂ်ႈႁဵတ်းႁႂ်ႈလဵၵ်ႉၼႆၵေႃႈ ႁဵတ်းႁႂ်ႈလဵၵ်ႉလႆႈ။ ႁဵတ်းၼႆ ဢဝ် ဢူဝ်ႈ sorry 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 ႁဵတ်းၼႆ ဢူဝ်ႇၶေႇ ၵမ်းၼႆႉ ပေႃးၽႂ်ယဝ်ႉၼႆ လႆႈၵိုတ်းၵမ်းၼႃႇ ၵမ်းၸဝ်ႈၶူးတေပႃးၵႂႃႇသႂ်ႇဢၼ်ၼၼ်ႉၵမ်း။ ၽႂ်ယဝ်ႉၽွင်ႈၶႃႈ ၽႂ်ယဝ်ႉၽွင်ႈၶႃႈ။ ၸဝ်ႈၸဵင်းတုင်ႁဝ်းယဝ်ႉႁႃႉ။ ၸဝ်ႈၶူးႁဵတ်းဢၼ် ႁဵတ်းယဝ်ႉၶႃႈ တိုၵ်ႉႁဵတ်းယဝ်ႉၶႃႈ ပႆႇယဝ်ႉ။ ဢူဝ်ႇၶေႇ ဢူဝ်ႇၶေႇ ၸဝ်ႈၶူးၶတိယႃႉႁဝ်းၶႃႈလူး လႆႈဝႃႈ။ ၶႃႈပႆႇၵေႃႈ ပႆႇယဝ်ႉလီၶႃႈ။ ဢူဝ်ႇၶေႇ ဢူဝ်ႇၶေႇ ၶွင်ၶမ်ၼႆႉ ဝႃႈၶႃႈ ဢဝ်ဢၼ် ၼၢင်းၶမ်းလူႇႁဝ်းဝႃႈႁိုဝ်ၶႃႈ။ ၸၢၼ်ႈယဵပ်ႇယဵပ်ႇလူး မေႃႁႃႉ။ ႁဵတ်းမိူၼ်ၸဝ်ႈၶူးၼႆႉၶႃႈ။ ၵေႃႈလူဝ်ႇႁဵတ်းၵမ်း ဢဝ်ႁုပ်ႈၽၢပ်ႈမွၵ်ႇမူဝ်မႃးသႂ်ႇဝႆႉလႃႈလႃႈ။ ဢိူဝ်ႈ ၵေႃႈႁုပ်ႈၽၢပ်ႈသႂ်ႇဝႆႉဢၼ်ၼၼ်ႉၼႃႇ။ ဢဝ်ပေႃးမေႃသႅၵ်ႈၼၼ်ႉၼႃႇ ဢထိၵႃႇၼႆႉ ဢၼ်သွၼ် ဢၼ်သလၢႆႉထီႉသွင်ၼႆႉ ၶိုဝ်းလူဝ်ႇမေႃသႅၵ်ႈ လူဝ်ႇမေႃသႅၵ်ႈ ၵႂၢမ်းဢင်းၵိတ်ႉဝႃႈ ဢိၼ်ႇသိူတ်ႉ ဢင်းၵိတ်ႉဝႃႈ တူဝ်ၼႆႉ ဢိၼ်ႇသိူတ်ႉ။ ဢမ်ႇတွင်ႈႁႂ်ႈမၼ်းမိူၼ်ၸဝ်ႈၶူးမူတ်းမူတ်းၵေႃႈလႆႈၶႃႈၼေႃႈ တႄႇဝႃႈႁဝ်း မၼ်းၵေႃႈလႆႈ မၢႆထိုင်ဝႃႈ ႁူႉဝႃႈ ဢွၵ်ႇပႅပ်ႇၸိူင်ႉႁိုဝ် မၢႆထိုင်ဝႃႈ ႁႂ်ႈမၼ်းမီးဝႃႈၼႆၼၼ်ႉၼႃႇ ႁႂ်ႈမီးဝႃႈ ၽႃႇဝိူဝ်ႇပွႆႉ တူဝ်လဵၵ်ႉ ၽႃႇဝိူဝ်ႇပွႆႉ လူဝ်ႇလႆႈမီးၼႃႇ တေႁူႉတႅမ်ႈၼႆႉ ဢၼ်ၽၢပ်ႈတီႈႁဝ်းတေ ဢိၼ်ႇသိူတ်ႉ ၶဝ်ႈမႃးၼၼ်ႉ လႅဝ်ႉတႄႇႁဝ်း။ ဢေႃႈ တူဝ်လဵၵ်ႉတႄႉ လူဝ်ႇလႆႈမီးၶႃႈ။ တူဝ်လဵၵ်ႉတေလႆႈမီး ၵမ်းပေႃးဢမ်ႇၼၼ်ၼႆ မၼ်းပေႃးတူတ်ႇငၢၼ်းမႃး မၼ်းတေဢမ်ႇမိူၼ်ၵၼ်လႄႈ။ ลืมเปลี่ยนภาษา ယဝ်ႉၶႃႈ ၸဝ်ႈၶူး။ ဢူဝ်ႇၶေႇ။ ယဝ်ႉ ယဝ်ႉ။ ယဝ်ႉၵေႃႈ ပွၵ်ႈ ၸႂ်ပေႃးသွၼ်ၵႂႃႇ ၵမ်းဝႃႈ ၸဝ်ႈၶူးသွၼ်ဢဝ်ႁႂ်ႈမေႃ ဢမ်ႇလႆႈၶီႈၶၢႆႉလႄႈ သုၵ်ႉသၵ်ႉလႄႈ ၸဝ်ႈၶူးၶႂ်ႈႁႂ်ႈမေႃၵူႈၵေႃႉလႄႈ မၼ်းလူဝ်ႇလႆႈမေႃဢႃႈ ပေႃးယူႇၼႆ။ ၸၢၼ်ႈႁေၵေႃႈ တႅမ်ႈလိၵ်ႈသႂ်ႇၼႂ်းမၼ်း ႁႂ်ႈမၼ်းပႃးၵႃႇလႃႇမၼ်းမႃးတႄႉၶႃႈၼၼ်ႉ။ ဢၼ်လႂ်ၶႃႈ။ လႆႈႁဵတ်းၶႃႈ။ ႁဵတ်းၵေႃႈ မၼ်းၸင်ႇဝႃႈ ပေႃးႁဝ်းတေပေႃႉလိၵ်ႈၼိုင်ႈဢၼ်ၼႆႉ ႁဝ်းတေလႆႈၸၼ် သလၢႆးမၼ်းၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၸၼ်ၼႆ ၵႃႇလႃႇမၼ်းဢွၵ်ႇမႃးၸွမ်းၼႆၼႃႇၼေႃႈ။ မၼ်းၸင်ႇဝႃႈ မၼ်းဢွၵ်ႇမႃးပဵၼ် ပႅၵ်ႉၵရဝ်ႇမၼ်းၼၼ်ႉ ပဵၼ်သီၶၢဝ်ႁႃႉ သီၶွင်ႁႃႉ သီလိူင်ႁႃႉ ၸိူင်ႉၼၼ်လႄႈဢေႃႈ။ ဢၼ်လႂ်ၶႃႈၼႆႉ ပႅၵ်ႉၵရဝ်ႇ။ မၼ်းၸင်ႇ ပေႃးႁဝ်းတႅမ်ႈဝႃႈ ပေႃႉပွႆႉၼႆၼၼ်ႉၶႃႈ၊ ပေႃးႁဝ်းတေတႅမ်ႈဝႃႈ ပေႃႉပွႆႉၼႆ ႁဝ်းလႆႈၸၼ်သလၢႆးမၼ်းၵမ်းၼိုင်ႈႁေၵေႃႈ မိူဝ်ႈၼႆႉႁဝ်းၸၼ်ၼႂ်းမၼ်းၼၼ်ႉ မၼ်းဢွၵ်ႇမႃးၵႃႇလႃႇမၼ်းၼၼ်ႉလႄႈဢေႃႈ။ မၼ်းဢွၵ်ႇမႃးသီၶၢဝ်မူၼ်းမူၼ်းႁႃႉ။ ဢေႃႈ။ သီမၼ်းၼၼ်ႉၼေႃႈ။ သီတူဝ်ၼႆႉ တၢင်းၼိူဝ် တၢင်းဢၼ်လႂ်ႁႃႉ၊ ဢၼ်တူဝ်ၽႃႇဝိူဝ်ႇပွႆႉၼႆႉႁႃႉ၊ တူဝ်လိၵ်ႈမၼ်းၼႆႉႁႃႉ။ ဢေႃႈ တၢင်းလင်မၼ်းၼၼ်ႉၼေႃႈ၊ ပေႃးမိူၼ်ၸိူင်ႉႁဝ်းၸၼ်ဢၼ်ၶွပ်ႇမၼ်းၼႆၶႃႈ၊ ႁဝ်းၸၼ်ၶွပ်ႇမၼ်းၼၼ်ႉၼႆၶႃႈ ၵေႃႈၵႃႇလႃႇမၼ်းဢွၵ်ႇမႃးၸွမ်းမၼ်း မိူၼ်ၸိူင်ႉၸဝ်ႈၶူးၼႆၶႃႈ။ ဢေႃႈ ပေႃးႁဵတ်းၼႆမိူဝ်ႈ ႁဵတ်းၼႆမိူဝ်ႈ။ ဢေႃႈ ဢေႃႈ ၵႃႇလႃႇမၼ်းတေတဵမ်ဝႆႉၼႂ်းၼၼ်ႉၼေႃႈ။ ဢေႃႈ မၼ်းသႂ်ႇသီဝႆႉႁဵတ်းၼႆၵမ်းလဵဝ်ႁႃႉ၊ မီးသီပႃးမႃးၸွမ်းႁႃႉၼေႃႈ ႁဵတ်းၼႆႁႃႉ။ ဢေႃႈ ဢေႃႈ ၸႂ်ႈၶႃႈ၊ မီးသီပႃးမႃးၸွမ်းႁႃႉၼႆဢေႃႈ။ ၶွင်ၸဝ်ႈၶူးၼႆႉ ပဵၼ်ပီသင် ပီသင် ၶွင်ၸဝ်ႈၶူး။ ဢေႃႈ ၽႂ်ၸဝ်ႈၶူး ပဵၼ်လုၼ်ႈပီသင်။ 2020 ၶႃႈ။ ဢေႃႈ ၸၢၼ်ႈၽိတ်ႉတီၶႃႈယဝ်ႉ။ ၸၢၼ်ႈၽိတ်ႉတီၵႃႈ။ ပေႃးၼၼ် ႁဝ်းတႅမ်ႈၶေႃႈၵႂၢမ်းလႄႈၼႃႇ။ ၵမ်းမၼ်းတင်းၶႃႈလႄႈ ၸၢၼ်ႈၽိတ်ႉတီၶႃႈ။ ဢေႃႈ ၵေႃႈပဵၼ် တေလႆႈႁိမ်းၼႆႉၶႃႈ။ ၼႆႉ မႃးဢၼ်တၢင်းသုတ်း ၸဝ်ႈၶူးမႃးတီႈႁူမ်း မႃးတီႈႁူမ်းၵွၼ်ႇ။ ဢေႃႈၶႃႈ ၶဝ်ႈဝႆႉၶႃႈ။ ႁူမ်းမႃးၼႃႇ ပေႃးႁူမ်းမႃး မၼ်းတေမီးၵွင်ႇၶေႃႈၵႂၢမ်းၼႆႉလူး။ တီႈပဵၼ်တူဝ် ဢေႃႈ ၼႆႉ ၵူႈၵူတ်းတီႈၼႆႈ ဢေႃႈ ၵူတ်းဢဝ်တီႈပဵၼ်ဢပွင်းႁႂ်ႈ ပေႃးပွင်းႁႂ်ႈၼႆၼႃႇ။ ၵမ်းၼႃႈ တူၺ်းၼႃႈ တူၺ်းၼႃႈ ၸဝ်ႈၶူးမႃးတီႈႁူမ်းၵွၼ်ႇၼႃႈ။ ဢေႃႈၶႃႈ။ မႃးတီႈႁူမ်း မႃးတီႈႁူမ်းယဝ်ႉ ၵူတ်းတီႈႁူမ်း တဵၵ်းတီႈႁူမ်းယဝ်ႉၼႆ မၼ်းတေၶိူင်ႈမိုဝ်း မၼ်းတေဢွၵ်ႇၶိုၼ်ႈမႃးတီႈၼႆႈလႄႈ။ ဢေႃႈ။ မႃးတီႈၼႆႈ တီႈမီးတီႈ ဢေ တူဝ် ဢေ တူဝ်ၼၼ်ႉ ၸဝ်ႈၶူးၶလိၵ်ႉတီႈတူဝ် ဢေ ပေႃးၶလိၵ်ႉတီႈတူဝ် ဢေ ၵေႃႈ မၼ်းတေပဵၼ်ဢပွင်းမႃးၼႆ ႁဝ်းၸၼ်ႁႂ်ႈၼႆၼႃႇ။ ဢေႃႈၶႃႈ ၼႆၼႃႇ တေသၢင်ႈလႆႈၶႃႈ။ ဢေႃႈ လႆႈၶႃႈ ၸဝ်ႈၶူး။ ယိၼ်းၸူမ်းၶႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ပေႃးတေၽႅတ်ႈပႅတ်ႈဝႆႉၼႆ ပေႃးတေၽႅတ်ႈပႅတ်ႈၼႃႇ ႁဝ်းတဵၵ်းၶႂႃ မၼ်းတေၶိုၼ်ႈၵိမ်းႁႆးမႃးပၼ်ႁဝ်းဢႃႈ တတ်းပႅတ်ႈတႄႉ ပေႃးၶႂ်ႈဢဝ်ပႅတ်ႈၵေႃႈ ပေႃးႁဝ်းတေၽႅတ်ႈပႅတ်ႈၼႃႇ ဢူဝ်ႇၶေႇ ၽႂ်ပဵၼ်ႁိုဝ်ၽွင်ႈၼႆႉ မႄႈသီႇႁဝ်းလူး ဝႃႈႁိုဝ်ၼႆႉ ၼွၼ်းလပ်းယဝ်ႉ ဢေႇသိူဝ်ႇ သၵၢႆႇ ၶမ်းၶႅၵ်ႇ ၶမ်းၶႅၵ်ႇၵေႃႈငဵပ်ႈ ၶမ်းလူႇ ဢေႇသိူဝ်ႇ သွင်ၵေႃႉ သၵၢႆႇၼႆႉ ၶွင်ၽႂ်လႄႈ။ ၸႂ်ႈၶႃႈ ၸဝ်ႈၶူး ပႆႇယဝ်ႉၶႃႈ။ ဢူဝ်ႇၶေႇ။ ဢေႇ ပႆႇယဝ်ႉ ပႆႇၶႅမ်ႉလႅပ်ႈၶႃႈ။ ဢူဝ်ႇၶေႇ။ ၼႃႈၶွမ်းၶႃႈ လပ်းပႅတ်ႈဢေႃႈ မိူဝ်ႈလဵဝ်ၼႆႉ။ ႁႃး။ သမ်ႉယိၼ်းသဵင် ၶွမ်းလပ်းႁႃႉ ၵူၼ်းလပ်း ၶွမ်းလပ်းႁႃႉ ၵူၼ်းလပ်း။ ဢေႃႈ ၼေႃႈ မၼ်းယိၼ်းသဵင်ၸဝ်ႈၶူး တေႃႇၶၢမ်ႈႁၢႆမူတ်းယဝ်ႉၵေႃႈ လင်ၵၼ်ယဝ်ႉ။ ဢေႃႈ မၢႆထိုင်ဝႃႈ ဢၼ်သုမ်းလီႁႃႉ မၢႆထိုင်ဝႃႈ ဢၼ်ၶွမ်းတူဝ်ၵဝ်ႇႁႃႉ။ မၼ်းပဵၼ်သင်ဢမ်ႇႁူႉၶႃႈၼႃႇ။ ဢီႈၵေႃႈ ယင်းပဵၼ်သင်ၵေႃႈ။ မၼ်းမိူၼ်ၸိူင်ႉမၼ်းတေၶျွတ်ႉၼႃႇ မိူဝ်ႈၵၽိပ်ႉၵၽိပ်ႉမႃး ပဵၼ်ၵမ်းၵမ်းၼႆၶႃႈၼႆႉ။ ဢေႃႈ မႃး မႃး မႅၼ်ႈ ဢိူဝ်ႈ မီးလုၵ်ႈသၢဝ်တူၺ်း ဢိူဝ်ႈ။ ၽႃႇဝိူဝ်ႇပွႆႉ မၼ်းၵေႃႈလူဝ်ႇလႆႈမေႃၶဝ် ႁဵတ်းၼႆ ပေႃးဝႃႈ ႁဝ်းၵေႃႈ ပၢင်ၵုမ်တီႈၼၼ်ႈတီႈၼႆႈမႃး ဝႃႈမီးဢၼ်ၼႆႉၼႆ ဝႃႈၼႆ ႁဝ်းပေႃးၸႅၵ်ႇငၢၼ်းမႃးၼႆ မၼ်းလူဝ်ႇသႂ်ႇ ပၢဝ်ႇဝႃႇပွႆႉ ၼႆ ၶဝ်ၼၼ်ႉၼႃႇ ၵၢၼ်မၼ်းၼႃႇ။ ၶႃႈ ၼႆႉၵေႃႈ ၵမ်းၵမ်းလႆႈႁဵတ်း ပၢဝ်ႇဝႃႇပွႆႉ တီႈ ဢွင်ႇပွၵ်ႈၵေႃႈ ဢမ်ႇမေႃၼႆ လႆႈပိုင်ႈဢူၺ်းၵေႃႉႁဵတ်းၸိူင်ႉၼႆၶႃႈ။ ဢေႃႈ ၼၼ်ႉၼႃႇ ႁၢႆႁူင်ႇဢႃႈ ပေႃးၶႃႈပႆသွၼ်လႆႈ။ ၶႃႈပႆတတ်းတေႃႇၼႃႇ မႃးမေႃမိူဝ်ႈၶူဝ်ႇဝိတ်ႉမႃးၵႃႈၼႆႉ ၶူဝ်ႇဝိတ်ႉမိူဝ်ႈပီပူၼ်ႉမႃး ၶူဝ်ႇဝိတ်ႉၼႃႇ ပီထီႉသွင်ၼေႃႈ။